ပေႃးၼႆၵေႃႈ ဢီႈသင် တၼ်ႇႁႃႇပေႃႇဢႃႈ၊ ဝၢၼ်ၼႅၼ်ႈ ၶႅမ်ႉၼႅၼ်ႈ ပေႃးၼႆ တၼ်ႇႁႃႇပေႃႇႁႄႉ။ တၼ်ႇႁႃႇ ပေႃးၼႆ ပေႃးမၼ်းဝၢၼ်ၼႆ ၵိူဝ်ၸၢင်ႇ ၵိူဝ်သိမ်း ပေႃးၼႆ ဢီႈသင်မႃး၊ တေႃးသႃႇ ဢီႈသင်မႃး၊ သုမ်းငိုၼ်းၵေႃႈ ၵိၼ်ၵေႃႈ ဝၢၼ်ၼႆဢိတ်း ပဵၼ်တေႃးသႃႇႁႃႉ။ သဵင်ၶဝ်ၼႆႉ ယၢမ်ႈၼႆႉ မေႃႁဵတ်းသုမ်းငိုၼ်းၵေႃႈ ၵွပ်ႈသီႇလၢႆငိုၼ်းၶဝ် ပဵၼ်ၼၼ်ပဵၼ်ၼႆၼႆ ပဵၼ်ႁႃႉ တေႃးသႃႇ။ ၵမ်းၼႆႉ သုမ်းငိုၼ်းၵေႃႈယဝ်ႉ ပေႃးၼႆ ပဵၼ်ႁႃႉ သေႃးၵ။ သင်ၵေႃႈ ၵိၼ်သဵင်ၼၼ်ႉၼႆ တႃႇတေၵျႃႉ ပေႃးၼႆ ပတိၸ်ႉၸသမုပ်ႉပၢတ်ႈၼႆႉ ပေႃးတၼ်းၼိုင်ႈၵူႈၼေႃႈ ၵူႈမဵဝ်းမဵဝ်း လေႃးလႄးၵၼ်ပဵၼ်မူတ်း။ ၸင်ႇဝႃႈ ၼႆႉႁွင်ႉဢီႈသင် ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပေႃးတိတႃႇ။ ပတိၸ်ႉၸသမုပ်ႉပၢတ်ႈ ပေႃးၵႃႈလႂ်။ ၸင်ႇဝႃႈ ပေႃးဢမ်ႇသွၼ်ၸိူဝ်းၼႆႉ ပေႃးၼႆၵေႃႈ မိူဝ်းႁႃသွၼ် ပတိၸ်ႉၸသမုပ်ႉပၢတ်ႈ ၸင်ႇတေပွင်ႇ။ ၸင်ႇဝႃႈ ဢၼ်လူဝ်ႇႁူႉဢွၼ်တၢင်းၼၼ်ႉၼႆႉ ပေႃးႁူႉၸိူဝ်းၼႆႉ ၸင်ႇတေၸၢင်ႈ သွၼ်ပတိၸ်ႉၸသမုပ်ႉပၢတ်ႈ ၸင်ႇတေပွင်ႇၼေႃႈ။ ၸင်ႇဝႃႈ ၵႃႈတီႈၼႆႈၼႆႉ မႄႈဝႃႈလူး ၸၵ်ႉၶု တေႃးတ ၵႃႇၼ ၸီႇဝႃႇ ၵႃႇယ မၼ ၼေႃႈ။ သမ်ႉထႅင်ႈ မိူဝ်ႈၵႆႈၼၼ်ႉဝႃႈ ၸၵ်ႉၶု ဝိၺႃႇၼ ထႃႇတု ၼေႃႈ။ ၸၵ်ႉၶုဝိၺႃႇၼထႃႇတုၼႆႉ မီးလၢႆဢၼ်၊ သၢမ်ဢၼ်မႃးပွင်းၵၼ် ၸင်ႇတေပဵၼ်မၵ်ႉတႃၼေႃႈ။ မိူၼ်ၼင်ႇၼၼ်ၼေႃႈ တေႃးတဝိၺႃႇၼထႃႇတု ဝႃႈတူၺ်းလူး။ တေႃးတ ပိူၼ်ႈႁွင်ႉသင်၊ ႁူ၊ ဝိၺႃႇၼ ၸႂ်ႁူ၊ ထႃႇတု ထၢတ်ႈႁူ။ ပေႃးမၼ်းမီးထၢတ်ႈတႅင်းမၼ်း ပေႃးၼႆ ၸင်ႇတေငိၼ်း။ ၵမ်ႈၽွင်ႈ ႁူၼူၵ်ႇၵႂႃႇ ပေႃးၼႆ ထၢတ်ႈမၼ်းလူႉႁႃႉ၊ ထၢတ်ႈမၼ်းလူႉဢႃႈ။ ၸင်ႇဝႃႈ ပေႃးထၢတ်ႈမၼ်းလူႉ ပေႃးၼႆ မၼ်းတေလႆႈမီးသၢမ်ပိူင်ၼႆႉ ၸင်ႇတေဝႃႈ ႁူငိၼ်း ၸင်ႇတေဝႃႈၼႆၼေႃႈ။ ၸင်ႇဝႃႈ တေႃးတဝိၺႃႇၼထႃႇတု။ မိူၼ်ၼင်ႇၵၼ်ၼေႃႈ၊ ပေႃးႁူႉဢၼ်ၼိုင်ႈ တႅၵ်ႇတႅၵ်ႇလႅင်းလႅင်း ပေႃးၼႆ ၼႂ်းဢႃႇယုင်ႇလူင်ႁူၵ်းပႃးၼႆႉ မၼ်းပွင်ႇၵၼ်ၵႂႃႇမူတ်းၼေႃႈ။ ၵူၺ်းၵႃႈ လၢတ်ႈႁႂ်ႈမူတ်းႁေၵွၼ်ႇ၊ ပေႃးဢမ်ႇမူတ်း ပေႃးၼႆ မုၼ်ၸဝ်ႈၶျၢၼ်ဝႆႉ သိမ်းဝႆႉ သူင်ႇဝႆႉ သမ်ႉတေဝႃႈၼႆ။ ၵႃႇၼ ႁွင်ႉဝႃႈသင်၊ ႁွင်ႉဝႃႈသင် ၵႂၢမ်းတႆး၊ ၽူႈၼင်။ ဝိၺႃႇၼ ပေႃးၼႆ ၸႂ်၊ ၸႂ်သင်၊ ၸႂ်ၶုၼ်ၼင်။ ထႃႇတု ပေႃးၼႆ ထၢတ်ႈ၊ ထၢတ်ႈဢီႈသင်။ ပေႃးမၼ်းမီးထၢတ်ႈ ၸင်ႇႁူႉၸၵ်းဢၢႆ။ မဵၼ်လႄႈႁွမ်ၼႆႉ ၸင်ႇမိူၼ်ၵၼ်၊ မိူၼ်ၼွင်ႉ။ ဢေႃႈ ၼႆႉမဵၼ်ဢိူဝ်ႈ ၼႆႉႁွမ်ဢိူဝ်ႈ။ မေႃၸၵ်းၽႄ မေႃၶၢႆးၶျၢမ်းဢႃႈ။ ဢၼ်မေႃၶၢႆးၶျၢမ်းၼၼ်ႉ ပေႃးၼႆ ဢေႃႈ ၼႆႉမဵၼ်ဢိူဝ်ႈ ၼႆႉႁွမ်ဢိူဝ်ႈၼႆ မၼ်းမီးထၢတ်ႈ တႃႇတေထတ်းသၢင်မၼ်း။ မၼ်းပဵၼ်ဢၼ်ႁွမ်ႁႃႉ ပဵၼ်ဢၼ်မဵၼ်ႁႃႉ မဵၼ်ဢီႈသင် သမ်ႉမီးထႅင်ႈဢမဵဝ်းမဵဝ်းၵွၼ်ႇ။ ႁွမ်ၼႆႉ ႁွမ်ဢီႈသင် သမ်ႉမီးဢမဵဝ်းမဵဝ်းၼႆ ၶုၼ်ၼင်ၼႆႉ မေႃၸၵ်းၽႄ မေႃၶၢႆးၶျၢမ်းႁႃႉ မေႃထတ်းသၢင်ႁႃႉ။ ပေႃးမၼ်းမီးထၢတ်ႈၼႆ ပေႃးၼႆ ဢမ်ႇမီးၸိူဝ်းၼႆႉ ပေႃးၼႆ ၸင်ႇတေမေႃထတ်းသၢင်။ ၸင်ႇဝႃႈ မေႃႁူႉၸွမ်းၼႆႉ ၼႆႉပဵၼ်ဢၢႆၼႆႉ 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 ပေႃးၼႆ ပဵၼ်သင်၊ ၸႂ်၊ ၸႂ်သင်၊ ၸႂ်ၶုၼ်ၼင်။ ပေႃးမၼ်းမီးၸႂ် ၸင်ႇတေႁူႉ။ ၼႂ်းၵၢၼ်ၸိူဝ်းၼႆႉၼႆႉ သမ်ႉဝႃႈသင်၊ ၵဝ်ၼူမ် ၵဝ်ႁွမ်။ ၵဝ်ၼူမ် ၵဝ်ႁွမ်ႁႃႉ ထၢတ်ႈၸိူဝ်းၼႆႉ ပေႃႇႁႃႉ။ ဢုပမႃႇမၼ်း မွၵ်ႇၶဝ်ႈတႅၵ်ႇ မီးယူႇႁႃႉ မွၵ်ႇၶဝ်ႈတႅၵ်ႇ။ ႁူႉၸၵ်းႁႃႉ။ ပေႃးၵႂႃႇၼူမ် ပေႃးၼႆ ဢမ်ႇႁွမ်ႁႃႉ။ ၶုၼ်ၼင်လႄႈ တင်းမွၵ်ႇၶဝ်ႈတႅၵ်ႇၵေႃႈ မိူဝ်းတုမ်ႉတိူဝ်ႉၺႃးၵၼ် ပိူၼ်ႈႁွင်ႉသင်၊ ၽသ်သ။ လႆႈၶၢမ်ႇတင်းဢရသႃႇႁွမ် ပဵၼ်သင်၊ ဝေႇတၼႃႇ ဢမ်ႇပေႃႇႁႃႉ။ ၶႅၵ်ႇၶျၢင်ႉ ဢမ်ႇပေႃႇႁႃႉ ၼေႃႈ။ ဢၼ်ပႅတ်ႈယူႇၸွမ်းၸွၵ်းၸွမ်းၸဵင်ႇၸိူဝ်းၼၼ်ႉ ပေႃးၵႂႃႇယဵပ်ႇၺႃး ပေႃးၵႂႃႇယိပ်းၺႃး ပေႃးၼႆ ႁွမ်ႁႃႉ မဵၼ်ႁႃႉ။ မဵၼ်မႃးဢႃႈ။ ၵႃႈလႂ်ႁူႉ၊ ၶုၼ်ၼင်ႁူႉဢႃႈ။ ၼႂ်းၵႃႈၶႃသွင်ဢၼ်ၼႆႉ ၸင်ႇမိူၼ်ၵၼ်ႁိုဝ်။ ပေႃးၵႂႃႇလႆႈၼူမ်မွၵ်ႇၶဝ်ႈတႅၵ်ႇၵွၼ်ႇ ႁွမ် ပေႃးၼႆ ဝေႇတၼႃႇ ဢမ်ႇလႆႈၶၢမ်ႇၸႃးႁႃႉ။ သႃႇယၢၼ်ႇ မိုတ်ႈၸိူၵ်ႈၼိူဝ်မၼ်း တၼ်ႇႁႃႇဢမ်ႇမႃးႁႃႉ။ ယုမ်ႇမွၵ်ႇၶဝ်ႈတႅၵ်ႇ မီးၵႃႈၼႆႉ ပေႃးၼႆ ဢၼ်ၼႆႉပဵၼ်မွၵ်ႇၶဝ်ႈတႅၵ်ႇ မဵဝ်းႁွမ်ၼႆႉ ဢုပႃႇတၢၼ်ႇၼၼ်ႉ ၸွမ်းမႃးႁႃႉ၊ ဢမ်ႇၸပ်းၸွႆးဝႆႉႁႃႉ၊ ဢမ်ႇၶဵၼ်းၽွတ်ႈဝႆႉႁႃႉ။ ၸိူဝ်းၼၼ်ႉလႄႈ ႁွင်ႉဝႃႈ တၼ်ႇႁႃႇ ဢုပႃႇတၢၼ်ႇ ဢမ်ႇၸပ်းၸွႆးဢႃႈ။ သင်သမ်ႉၵႂႃႇမိူဝ်းယဵပ်ႇၼႂ်း ဢၼ်မီးၸွမ်းၸွၵ်ႉၸွမ်းၸဵင်ႇ ၸွမ်းယိူဝ်ႈယႃႈၸိူဝ်းၼၼ်ႉ ပေႃးၼႆ မဵၼ်ဝႃႈ မဵၼ်ဢႃႈ ပေႃးၼႆ ၸင်ႇတေမႅၼ်ႈႁိုဝ် ဢလူဝ်ႇတၼ်ႇႁႃႇ၊ မႅၼ်ႈဢလူဝ်ႇတၼ်ႇႁႃႇ။ လုၵ်ႈမႄႈၽိူဝ်ႉ ၽိူဝ်ႉမႃးၶီႈၵၼ်ၼႆ ပဵၼ်ႁႃႉ တေႃးသ။ ႁႃႉ ပဵၼ်တေႃးသမႃးယဝ်ႉ။ မီးယင်ႁႃႉ၊ ယင်ၼၼ်ႉ ပဵၼ်တေႃးသယဝ်ႉ။ ႁႃႉ ၸင်ႇမိူၼ်ၵၼ်ႁိုဝ်ၼႆ။ ၶုၼ်ၼင်ယၢင်ႇၵၼ်ၼႃႇၼႆႉ ၶုၼ်ၼင်ယၢင်ႇၵၼ်ၼေႃႈ ၸင်ႇမိူၼ်ၵၼ်ႁိုဝ်။ မိူၼ်ၵၼ် ဢလူဝ်ႇမိူၼ်ၵၼ်ၼႆ။ ဢေႃႈ ပေႃးၵႂႃႇၺႃးဢၼ်လီၵေႃႈ ပဵၼ်တၼ်ႇႁႃႇၸွႆးသပ်း ၸႂ်ႈ မၼ်းပဵၼ်တၼ်ႇႁႃႇ မူၺ်ႉၵဵဝ်ႇ ဢုပႃႇတၢၼ်ႇ ၸပ်းၸွႆး ၼေႃႈ။ ၵဝ်တေၵႂႃႇဢဝ် ၵဝ်တေၵႂႃႇပိတ်း ၵဝ်တေၵႂႃႇသိုဝ်ႉ ပေႃးၼႆ ၵၢမ်ႇၼၼ်ႉ ဢမ်ႇႁဵတ်းႁႃႉ။ ၵဝ်တေဢဝ်မႃးပၵ်း ၵဝ်တေဢဝ်မႃးႁွႆႈ ဢမ်ႇႁဵတ်းႁႃႉ။ ၸိူဝ်းၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇပဵၼ်ႁႃႉ။ ပတိၸ်ႉၸသမုပ်ႉပၢတ်ႈ လႄႇႁႃႉ ဢမ်ႇလႄႇႁႃႉ။ ၵွပ်ႈပိူဝ်ႈ ၶုၼ်ၼၢင်းဢွၼ်ႇပေႃႇ ပေႃးၼႆ ပတိၸ်ႉၸသမုပ်ႉပၢတ်ႈၼႆႉ ဢမ်ႇပဵၼ်ႁႃႉ။ ၶုၼ်ၼၢင်းပေႃႇၼႆႉ ယိင်ႈဝၼ်းလၢႆပွၵ်ႈ ဢမ်ႇဢၢၼ်ႇလႆႈ။ ဝၼ်းပွင်းမီးၵႃႈႁိုဝ် ပီပွင်းမီးၵႃႈႁိုဝ်။ ၸိူဝ်းၼႆႉ ပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆ တၼ်ႇတရႃႇဢမ်ႇလႄႇႁႃႉ။ ၼႆႉ ပတိၸ်ႉၸသမုပ်ႉပၢတ်ႈပေႃႇၵေႃႈဝႃႈ တၼ်ႇတရႃႇလႄႇၵေႃႈဝႃႈ ဢေႃႈ သင်ႇသရႃႇ ဢမ်ႇၸၢင်ႈသုတ်း ပၼ်ႇတူင်ႇ ပၼ်ႇတူင်ႇ မိူင်းလႅင်းမႃးၵေႃႈပေႃႇ မိူင်းလႅင်းမႃးၵေႃႈပေႃႇ ပေႃႇလၢႆလၢႆ ဢမ်ႇၸႂ်ႈၸိူဝ်းၼႆႉ။ ပေႃးမၼ်းပေႃႇမႃးၵေႃႈ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၸႃႉ မၼ်းတႄႇၸႃႉ သင်ႇသရႃႇယဝ်ႉ ၼႆႉ ႁွင်ႉဝႃႈဢီႈသင် ၶုၼ်ၼၢင်း ၸႂ်ႈ။ ၸီႇဝ ၸီႇဝဝၢင်ႇ လိၼ်ႉၼေႃႈ လိၼ်ႉၼႆႉ ပေႃးဢဝ်ဢရသႃႇ ပႆႇၵိၼ်သင်ၼေႃႈ ပႆႇၵိၼ်သင် ဝႃႈၼႆ ၽႂ်တေထၢမ်ဢေႃႈ ၽႂ်တေႁႃဢေႃႈ ဝႃႈၼႆ တၼ်ႇႁႃႇဢွၵ်ႇမႃးယူႇၼွၵ်ႈ ၵေႃႈဝႃႈ ဢႅင်ႇၼႆႉ ႁႅၼ်ႇငူးဢႃႈ မိူဝ်ႈၼႆႉ တေၶႂ်ႈၵိၼ် ဢၼ်သူမ်ႈ ဢၼ်ဝၢၼ် ဢၼ်ၸဵမ်း တေၶႂ်ႈၵိၼ်ဢီႈသင်ၼႆ တၼ်ႇႁႃႇၼၼ်ႉမႃးႁႃ။ လိၼ်ႉၼႆႉ တေပႆႇလႆႈတိူဝ်ႉ ၽႂ်ၵႂႃႇႁႃဢွၼ်တၢင်း တၼ်ႇႁႃႇၵႂႃႇႁႃဢွၼ်တၢင်း တေၵိၼ်ဢီႈသင် ၶဝ်ႈၵႂႃႇၼႂ်းၵၢတ်ႇၼၼ်ႉ လိၼ်ႉပေႃးလႆႈမႅပ်ႈ ၸွမ်းသဵင်ပိူၼ်ႈ ပေႃးဢၼ်မၼ်းၵျိူၵ်ႈဢၼ်လႂ်ၵေႃႈ မၼ်းၵႂႃႇၸူးသဵင်ၼၼ်ႉႁိုဝ်။ ၽႂ်ဢွၼ်ၵႂႃႇ တၼ်ႇႁႃႇဢွၼ်ၵႂႃႇ။ ၼႆႉ ဢၼ်ၼႆႉဢၢပ်ႈဝၢၼ် ဢၼ်ၼႆႉဢၢပ်ႈၶႅမ်ႉ သဵင်ၼႆႉဢၢပ်ႈၶႅမ်ႉ ၵေႃႉၼႆႉႁဵတ်းဢၢပ်ႈဝၢၼ် ဝႃႈၼႆ။ တၼ်ႇႁႃႇၼႆႉ ဢမ်ႇယွႆးႁႃႉ တၼ်ႇႁႃႇဢမ်ႇလိူၵ်ႈႁႃႉ။ မၼ်းၵႂႃႇဢွၼ်တၢင်းပိူၼ်ႈၵမ်းလဵဝ်။ ၵမ်းၼႆႉၼႆႉ တၢင်းလိၼ်ႉႁေ တၢင်းဢရသႃႇႁေ ပေႃးၵႂႃႇမိူဝ်းၵိၼ်မႅၼ်ႈဢဝ် ဝႃႈၼႆ ဢမ်ႇတုမ်ႉတိူဝ်ႉႁႃႉ။ ဢရသႃႇႁေ လိၼ်ႉႁေ တုမ်ႉတိူဝ်ႉၵၼ် ပိူၼ်ႈဝႃႈႁင် ၽသ ထူပ်းၺႃး ဝၢၼ်ဢိူဝ်ႈ ဢမ်ႇဝၢၼ်ဢိူဝ်ႈ ပေႃးၼႆ ပဵၼ်ဢီႈသင် ဝေႇတၼႃႇ သူမ်ႈၼႅၼ်ႇ ၶူမ်ၼႅၼ်ႇ ၽၢတ်ႇၼႅၼ်ႇ ၸဵမ်းၼႅၼ်ႇ ၸႂ်ႈႁိုဝ်။ ၸိူဝ်းၼႆႉ ပဵၼ်ဝေႇတၼႃႇ။ ပေႃးမၼ်းမႅၼ်ႈဢလူဝ်ႇမၼ်းၵေႃႈ ပဵၼ်သုၶဝေႇတၼႃႇႁေ ပေႃးဢမ်ႇမႅၼ်ႈဢလူဝ်ႇမၼ်းၵေႃႈ ပဵၼ်တုၵ်ႉၶဝေႇတၼႃႇႁေ။ ပေႃႇႁႃႉ ပေႃႇႁႃႉ။ ၼႆႉ ပတိၸ်ႉၸသမုပ်ႉပၢတ်ႈ ပေႃႇတီႈလိၼ်ႉ ပေႃႇႁႃႉ။ ယိင်ႈဝၼ်းပေႃႇလၢႆပွၵ်ႈ မႃးလႆႈၼႆၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇတၼ်ႇတရႃႇလႄႈ ၼႆႉ ၼႆႉ ၸိူဝ်းၼႆႉၼႆႉ ပေႃးမႃးႁႃဝႃႈၼႆ ပတိၸ်ႉၸသမုပ်ႉပၢတ်ႈတႄႉၼႆႉ ၸင်ႇႁဝ်းတွၼ်ႈဢဝ်ၺၢၼ်ႇၶဝ်ႈတူၺ်း ဢဝ်ၺၢၼ်ႇၶဝ်ႈတူၺ်းႁေပေႃး မႃးဢဝ်ၺၢၼ်ႇၶဝ်ႈတူၺ်းႁေပေႃး ၵမ်းၼႆႉ ၵႃႇယ ၵႃႇယတူဝ် တူဝ်ၼႆႉ ၵႃႇယဝိၺႃႇၼထႃႇတု မီးသၢမ်ဢၼ်ႁိုဝ်။ တူဝ်ႁဝ်းၼႆႉ ပေႃးမၼ်းပဵၼ်တူဝ်တိုင်ႉတူဝ်လွၵ်ႇၼၼ်ႉ ပေႃးၼႆ ၵႂႃႇယိပ်းမၼ်းၵေႃႈ ၵႂႃႇယၵ်ႉမၼ်းၵေႃႈ ၸင်ႇတေႁူႉၸဵပ်း ဢမ်ႇႁူႉၸဵပ်းလူင်ၼေႃႈ။ ၵႂႃႇပေႃႉမၼ်းၵေႃႈ မၼ်းဢမ်ႇႁူႉၸဵပ်းၼေႃႈ။ ၵွပ်ႈပိူဝ်ႈဢီႈသင်ၼႆ ထၢတ်ႈဢၼ်ၼႂ်းတူဝ်မၼ်းၵေႃႈ မၼ်း ၼႂ်းတူဝ်မႆႉၼႆႉၵေႃႈ မၼ်းဢမ်ႇမီးၼေႃႈ။ ၸႂ်ၼႆႉၵေႃႈ မၼ်းဢမ်ႇမီး မၼ်းပဵၼ်ယုၵ်ႈဢၼ်လၢႆလၢႆ။ ပေႃးပဵၼ်ၵူၼ်းၵေႃႈ ၵူၼ်းတၢႆၼၼ်ႉၼႆႉ ၵူၼ်းပေႃးတၢႆယဝ်ႉ ၸႂ်မၼ်းဢမ်ႇမီးယဝ်ႉ ပေႃးၼႆ ၵႂႃႇယၵ်ႉမၼ်း ၸင်ႇတေႁွင်ႉ ဢမ်ႇႁွင်ႉဢဝ်ၼေႃႈ။ ၵႂႃႇၶဝ်ႈ ၸင်ႇတေၼိုင်၊ ၵႂႃႇပၼ်ဢၼ်ႁွမ် ၸင်ႇတေၵျိူၵ်ႈ၊ ၸင်ႇတေႁပ်ႉၶၢမ်ႇ၊ ၵႂႃႇပၼ်ဢီႈသင်ၵေႃႈ ၸင်ႇတေၵျိူၵ်ႈ၊ ၸင်ႇတေၶႂ်ႈလႆႈ၊ ၸင်ႇတေၸူမ်း။ ၵွပ်ႈပိူဝ်ႈမၼ်းမီးသင် မီးၸႂ် ဝိၺႃႇၼၵေႃႈ မၼ်းမီး ထႃႇတုထၢတ်ႈ မႆႈထၢတ်ႈ ၵတ်းတီႈတူဝ်ၵေႃႈ ၸင်ႇမီး။ ဢမ်ႇမီး ပိူၼ်ႈၸင်ႇႁွင်ႉဝႃႈဢီႈသင် ၵူၼ်းတၢႆ ၼေႃႈ။ ၵူၼ်းတၢႆ ပေႃးၼႆ ၵူၼ်းတၢႆၼႆႉ ပိူၼ်ႈၵူၺ်းႁႃႉတေတၢႆ၊ ႁဝ်းၵေႃႈတေတၢႆႁႃႉ ဢမ်ႇတၢႆႁႃႉ။ ႁဝ်းၵေႃႈပေႃးတၢႆယဝ်ႉ ၸိူင်ႉၼၼ်ၼႆ ပေႃးၼႆ ထႃႇတုထၢတ်ႈတူဝ်ႁဝ်းၼႆႉ ဢၼ်ၸၢင်ႈႁူႉမႆႈႁူႉၵတ်းၼႆႉ ၸၢင်ႈလီမီး၊ ဝိၺၢၼ်ႇၼၸႂ်တူဝ်ႁဝ်း ၸၢင်ႈလီမီး၊ မီးဢႃႈ ပေႃးၼႆ ပႅတ်ႈလၢႆႁႃႉ။ တင်းတုမ်မႆႉ တင်းတုမ်ၵူၺ်ႈ မိူၼ်ၵၼ်ၵူၺ်းႁႃႉ။ ႁၢင်ႈလီၵေႃႈ မိူၼ်ၸိူင်ႉၼၼ်၊ ႁၢင်ႈၸႃႉၵေႃႈ မိူၼ်ၸိူင်ႉၼၼ်၊ မိူၼ်တုမ်ၵူၺ်ႈၵူၺ်းဢႃႈ၊ မိူၼ်တေႃႇလွၵ်ႇၵူၺ်းဢႃႈ၊ ဢမ်ႇထူးသၢင်ႇ။ တီႈလဵဝ်ၼႆႉ မၼ်းတိုၵ်ႉမီးသင်လႃႇ၊ ၵႃႇယ ဝိၺႃႇၼ ထႃႇတု။ ဢေႃႈ မီးထၢတ်ႈဢွၼ်ႇသၢမ်ဢၼ်ၼႆႉ လႆႈတူၺ်းၵၼ် ၸင်ႇဝႃႈ တူဝ်ဢၼ်ၼႆႉ ႁဝ်းသမ်ႉဝႃႈ ၵဝ်ၼႃႇ မႃႇၼ ၼႂ်းပွၵ်ႉႁဝ်းၼႆႉ ၵဝ်ႁၢင်ႈလီႁႄႉပိူၼ်ႈ ဝႃႈ ၵဝ်ၼႂ်းပွၵ်ႉႁဝ်းၼႆႉ ၵဝ်ပဵၼ်ဢယႃႇသီႇပိူၼ်ႈ၊ ၼႂ်းပွၵ်ႉႁဝ်းၼႆႉ ၵဝ်ပဵၼ်ၵွင်းသွင်ႇပိူၼ်ႈၼႃႇ၊ ၼႂ်းႁိူၼ်းၼႆႉ ယဝ်ႉတီႈၵဝ်ဢႃႈ၊ ၼႂ်းဝၢၼ်ႈၼႆႉ ယဝ်ႉတီႈၵဝ်ဢႃႈ၊ ဢီႈသင်ၼႆႉ မႃႇၼ။ ပေႃးၵႃႈၼၼ်ႉၼၼ်ႉ ပေႃးပဵၼ်တုမ်ၵူၺ်ႈဢႃႈ ပေႃးၼႆ မႃႇၼၵႂႃႇလႄႈ သီႇပူဝ်ႇ ၼေႃႈ သီႇပူဝ်ႇ။ ဝၼ်းၼိုင်ႈ ၸဝ်ႉၸဝ်ႉ ဢမ်ႇထိုင်တုမ်ၵူၺ်ႈဢႃႈ။ တေလဵဝ်တႄႉ ၼႂ်းႁိူၼ်းလုၵ်ႈၼႆႉ ပေႃးဢမ်ႇမီးၵဝ်ၼႆ ဢိုပ်းၶဝ်ႈ မႃႇၼ။ ပေႃးဢမ်ႇမီးၵဝ် ပေႃးၼႆ ဢီႈသင် တိတ်ႉထိ။ ၵဝ်ႁဵတ်းၵဝ်ပွင် ၵဝ်ႁဵတ်းၵဝ်ႁႃၵဝ်ၸၢင်ႈ မႃႇၼမႃး။ ၵဝ်မႅပ်ႇပႅင်းဝႆႉ ပေႃးၼႆ တၼ်ႇႁႃႇမီးႁႃႉ။ ၵဝ်သူင်ႇသိမ်းဝႆႉ မီးႁႃႉ။ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ၵဝ်ပိုင်ႈသိူင်ႇဝႆႉ ၵဝ်ပိုင်ႈပႅင်ႇသႅင်ႇဝႆႉ ၼႂ်းႁိူၼ်းလင်ၼႆႉ ပေႃးၼႆ တၼ်ႇႁႃႇ မႃႇၼ တိတ်ႉထိ ႁေႃၶမ်းလူင် ႁေႃၶမ်းလူင် ၼႂ်းႁိူၼ်းလင်ၼႆႉ ႁေႃၶမ်းလူင် ၼႂ်းပွၵ်ႉၼႆႉ ႁေႃၶမ်းလူင် ၼႂ်းဢုပ်ႉသုၼႆႉ မႃး။ ပေႃးပဵၼ်ၸိူင်ႉၼၼ်ၼႃႇ ပေႃးၼႆ မိူၼ်ၼင်ႇတုမ်ၵူၺ်ႈ ပေႃးၼႆ ၵွႆၽီမူတ်းဢႃႈ ပႃမၼ်းသီႇတေႃႇၽူႈ တေဝႃႈလႆႈႁႃႉ ငႃႈၼႆႉ မီးဢႃႈ၊ ငႃႈမႃးယႃႈ ဝႃႈလႆႈႁႃႉ။ ၼၢႆးထဝ်ႈၵေႃႈဝႃႈ ဢဝ်တုမ်ၵူၺ်ႈၵႂႃႇပႅတ်ႈၽႂ်းၽႂ်း၊ ပေႃးဝႆႉ 3 ဝၼ်း ပေႃးၼႆ တေတူႇဢႃႈ။ ႁွင်ႉၵူၼ်းမၢၼ်ႈၵူၼ်းသူၼ် ဢဝ်ၵႂႃႇ ၼေႃႈ။ ၵေႃႉလဵဝ်မႅၵ်ႇၵႂႃႇ ၸင်ႇတေပႄႉၵႂႃႇ ဢမ်ႇၸႂ်ႈ၊ တေၵႄႇသီႇၵေႃႉၼၼ်ႉ ၼေႃႈ။ မိူဝ်ႈဝၼ်းၼၼ်ႉ မၼ်းဝႃႈႁင် ၼႂ်းႁိူၼ်းလင်ၼႆႉ ပေႃးဢမ်ႇမီးၵဝ် ပေႃးၼႆ ဢိုပ်းၶဝ်ႈဢႃႈ မႃႇၼမႃး။ ၵဝ်ထိင်းဝႆႉ ၵဝ်သိမ်းဝႆႉ ၵဝ်ႁူမ်ႇဝႆႉ ၵဝ်တူမ်းဝႆႉ တၼ်ႇႁႃႇလူင်ၼၼ်ႉ ဢမ်ႇထိင်းဢႃႈ။ မႃႇၼလူင်ၼႆႉၵေႃႈ ပေႃးၵမ်ႇပၼ်ၽႂ် ဢမ်ႇလႆႈတိူဝ်ႉ ၼႄႇ မႃးၸိူင်ႉၼႆ။ ပေႃးမႃးတူၺ်းတႄႉတႄႉ ပေႃးၼႆၸိုင် ဢၼ်ႁဝ်းဝႃႈမိူဝ်ႈဝၼ်းၼေႃႈ ပိူၼ်ႈဝႃႈဢီႈသင် ဢုတ်ႉတသႃႇ ၼႄႇ ၸဝ်ႈၵဝ်ႇႁဵတ်းၼမ်ဝႆႉတႃႇၼႆႉၼႆႉ ၸႂ်ႈ ယိင်ႈဢသၢၵ်ႈၵေႃႈယႂ်ႇယဝ်ႉ လူဝ်ႇၵိၼ်ၼမ်ၼမ်ဢိူဝ်ႈ။ ၶဝ်ႈၼႂ်းယွင်ႈ တဵမ်ပိၵ်ႉပိၵ်ႉ လူဝ်ႇၵိၼ်ၼမ်ၼမ်ဢိူဝ်ႈ။ မိူဝ်ႈလဵၵ်ႉလဵၵ်ႉတႄႉ ၵၼ်ႉၼႆႉထႃႈ တီႈလဵဝ်ၼႆႉ ယႂ်ႇမႃး မီးမႃး ၼမ်မႃး ဢဝ်ဝႃႈၼႆ လူဝ်ႇၵိၼ်ၼမ်ၼမ်၊ ပေႃးဢမ်ႇၵိၼ်ၼမ်ၼမ် ဢမ်ႇလႆႈ။ ၵိၼ်ၼမ်ၼမ် ယႃႇပေႁႂ်ႈထဝ်ႈ၊ ၵိၼ်ၼမ်ၼမ် ႁႂ်ႈပီး ၸင်ႇတေလႆႈ။ သမ်ႉဝႃႈ ထဝ်ႈမႃး ဢမ်ႇၵိၼ်လႆႈ၊ ဢမ်ႇပႂ်ႉဝႆႉလၢႆလၢႆႁေ ဢမ်ႇပႂ်ႉလၢႆလၢႆႁႃႉ။ ဢၼ်လႆႈၵိၼ်ၵျေႃႇ မီးၽႂ် မီးၼူ။ ႁဵတ်းမႃးတင်းၶၼႃႇၼႆႉ မႃးဢွႆႇၼူဝႆႉဢႃႈ၊ ႁႃးတေဢမ်ႇၵိၼ်လႆႈ၊ ယင်းၵိၼ်လႆႈဢႃႈ။ ၸင်ႇဝႃႈ ဢေႃႈ ၼႆႉ ပေႃးႁဝ်းမီးၺၢၼ်ႇတြႃး ႁူႉတြႃး ဝႃႈၼႆ ၶႂ်ႈမီးတၢၼ်ႇႁိုဝ်မီး ၶႂ်ႈၵျႃႉတၢၼ်ႇႁိုဝ်ၵျႃႉ ၵူဝ်ပၢႆႈဢၼ်ဝႃႈၼၼ်ႉ ၸင်ႇမီး။ ၼႂ်းလေႃးၵလူင်ၼႆႉ ၵူဝ်ပၢႆႈပၸ်ႉၸီး ၵူဝ်ပၢႆႈဢုတ်ႉၸႃႇ ၸင်ႇမီး။ ဢမ်ႇမီးသင် ဢမ်ႇမီးသင်။ ပုင်ႇပၸ်ႉၸီး ပိူၼ်ႈဝႃႈႁင် ဢမျႃးသၢၼ်ႇ ၸႂ်ႈ။ ပႃးတၢၼ်ႇဝႃႈ ပေႃးႁဝ်းထဝ်ႈမႃး ၼေႃႈ တၵႃႇပူႇယေႃးၵီႇၶဝ် ၶဵဝ်ႈမၢင်ႇၵၢင်ႈ ငွမ်ႇၼိူဝ်ႉႁဵဝ်ႇၼင်ၼဵဝ်မႃး ပေႃးၼႆ ႁဝ်းသမ်ႉဝႃႈ တိုၵ်ႉမီးယူႇႁေ သၼ်ႇတႃႉ သၼ်ႇတႃႉ တင်းတိုၵ်ႉႁႅင်း သင်ၵေႃႈ ဢဝ်ၶျွၵ်ႉၼိတ်ႉဢယွႆႇ သႄႉၶျွၵ်ႉၼိတ်ႉဢယွႆႇၵေႃႈလႆႈယူႇ၊ 25 ၼိတ်ႉဢယွႆႇၵေႃႈလႆႈယူႇၼႃႇ။ ဢိူဝ်ႈ ပေႃးၸိူင်ႉၼၼ်ၼႃႇ ဢမ်ႇၶႂ်ႈၶၢမ်ႇၼႃႇၼေႃႈ။ ၶဝ်ႈလဵင်ႉၵေႃႈ ၵေႃႈမီး၊ ငိုၼ်းၸႃႇတီႇပၼ်ၵေႃႈ ၵေႃႈမီး၊ ၶမ်းတီႈႁွႆႈပၼ်ၵေႃႈမီး၊ ၶူဝ်းတီႈၼုင်ႈပၼ်ၵေႃႈမီး၊ ဢဝ်ဢႃႈ ဝႃႈလႃႈ။ ဝတ်ႉမႃးယဝ်ႉ ပိူၼ်ႈဝႃႈယင်း သင်ပဵၼ်သင်ၵေႃႈ မိူၼ်ၼင်ႇဝႃႈဢႃႈ ၽိူဝ်ႇလႆႈၶဝ်ႈယွင်လူင်မႃးၼႆတႄႉ ႁၢမ်ႈၵိၼ်လႆႈ ၵုမ်ႇပဵၼ်သၢၵ်ႈလူဝႆႉ။ ၼၼ်ႉၵေႃႈ ပိူၼ်ႈပႂ်ႉမွင်းဢီႈသင် ပိူၼ်ႈပႂ်ႉမွင်း ပဵၼ်တုမ်ၵူၺ်ႈၵူၺ်းလႃႈ။ ဢၢႆႈလိုၼ်းၸၢမ်ႇ ဢၢႆႈၸၢမ်ႇလိုၼ်း ၵျၢမ်ႇဢႃႈ ၵမ်းၼႆႉ ၵျၢမ်ႇဢႃႈ ၵျၢမ်ႇဢႃႈ ၵျၢမ်ႇ။ ဢၼ်ႁဝ်းႁဵတ်းဝႆႉတင်းမူတ်းမူတ်းၼႆႉ ပေႃးၵႂႃႇႁေ ပေႃးၼႆ ပဵၼ်ၽႂ် ဢၢႆႈလိုၼ်း ၽႂ် ဢၢႆႈလိုၼ်း။ ၶဝ်သမ်ႉတိုၵ်ႉၼုမ်ႇတိုၵ်ႉၵမ် ၶဝ်ၵေႃႈဢမ်ႇပႂ်ႉလႆႈလႃႈၼေႃႈ။ ပူႇထဝ်ႈတႄႉ ၸႂ်ႉဢွၼ်တၢင်းၵွၼ်ႇလႃႈ။ ၸႂ်ႉ ပူႇထဝ်ႈတႄႉ ၸႂ်ႉဢဝ် ဝႃႈၼႆ။ ၼၢင်းယိင်းဝႃႈ ၵိုတ်းဝႆႉ ပေႃးၼႆ ဢၢႆႈလိုၼ်းမႃး။ ဢၼ်ႁႃးယိုတ်းဝႆႉၸိူဝ်းၼၼ်ႉ ပေႃးၼႆ ၽႂ်ၸၢမ်ႇ ဢၢႆႈလိုၼ်းၸၢမ်ႇ ဢၢႆႈၵၢမ်ႇလီ။ မိူဝ်ႈႁဝ်းလိပ်းလီပဵၼ်ၵူၼ်းၼႆႉ ၵဝ်ၵၼ်ႉႁဵတ်းၵၼ်ႉႁႃ သိမ်းမျၢပ်ႈမျၢပ်ႈသိမ်းသိမ်း ဢမ်ႇၵိၼ်ဢမ်ႇလူႇဢမ်ႇၸၢႆႇ ယႃႇႁႂ်ႈတေႃႇလူႇၵိၼ်ယႃႈလိူတ်ႈဢၼ်လီလီ တင်းၼႆႉ ဝၢင်းၵႃႈၼႆႉ။ ပေႃးႁဝ်းထဝ်ႈၼႆႉၼႃႇ ဢမ်ႇမီးႁႅင်းၵႂႃႇသၢင်ႈမေႃႇလႃႇ မိတ်ႈမၼ်းပူၼ်ႉၼိုင်ႈတဝ်ႈ 10,000 သေ ဢလူဝ်ႇ ငိုၼ်း 10,000 ၼႆႉ ၵဝ်ၵၼ်ႉႁႃဝႆႉမႃးငၢႆႈငၢႆႈ ဢမ်ႇသမ်ႉဢဝ်ၵႂႃႇယႃႇ ဢမ်ႇႁဵတ်းဢႃႈ သေလၢႆႁိုဝ်။ မုၼ်ၸဝ်ႈၶဝ် တွႆႇၸီးၸေႇမႃး လူႇၶၢမ်ႇၸွမ်းတၢင်း တူၺ်းမၢင်ၸီႈႁႃႈပျႃးယွၵ်ႈမီးယူႇ ဝၢင်း မၢင်ၸီႈႁႃႈပျႃးယွၵ်ႈ ဢဝ်ၵႂႃႇလူႇဝႆႉလႄႈ သေတၼႃႇႁႃႉ ဝူတ်ႈတြႃးႁႃႉ ၵႂႃႇလူႇပႅတ်ႈ ဝႃႈယင် ၵႂႃႇလူႇပႅတ်ႈႁႂ်ႈလႄႈ ငိုၼ်းယွၵ်ႈၵၼ်ႁႃႈပျႃး တေႃႇဢမ်ႇသင်မၼ်းၸၢႆႇလႆႈၼႃႇ ဢဝ်ၵႂႃႇလူႇပႅတ်ႈႁႂ်ႈယဝ်ႉယဝ်ႉ။ မၼ်းပဵၼ်ၸိူင်ႉၼႆၼေႃႈ။ ပေႃးဢမ်ႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ ပေႃးၼႆ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼၼ်။ တႄႉဝႃႈ ႁႂ်ႈႁူႉၸၵ်း ပတိၸ်ႉၸသမုပ်ႉပၢတ်ႈ။ ဢၵျွင်းဝႃႈ မၼ်းပၼ်ႇယူႇ တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်းၼႆႉ ၵိလေႇသႃႇ ဢၼ်ဝႃႈၼၼ်ႉ လုၵ်ႉၵႃႈလႂ်မႃး၊ တၼ်ႇႁႃႇ ဢၼ်ဝႃႈၼၼ်ႉ လုၵ်ႉၵႃႈလႂ်မႃး၊ တိတ်ႉထိ ဢၼ်ဝႃႈ လုၵ်ႉၵႃႈလႂ်မႃး။ ပေႃးႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ ပေႃႇႁႃႉ ပေႃႇႁႃႉ ပေႃႇမႃးႁင်းမၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ လူဝ်ႇလႆႈႁူႉ။ ၵမ်းၼႆႉၼႆႉ ၼႂ်းဢႃႇယုင်ႇလူင်ႁူၵ်းပႃးၼႆႉ ၼႄဝႆႉ ၸၵ်ႉၶုဝိၺႃႇၼထႃႇတု။ လွင်ႈမၼ်းထူပ်းၼႃးၺႃးၼႆႉ မၼ်းသမ်ႉႁဵတ်းႁိုဝ်ထူပ်းၺႃးၼႆႉ သမ်ႉဝႃႈထႅင်ႈ ၸၵ်ႉၶုင်ႇၸ ဝႃႈတီႈလူး ပတိၸ်ႉၸ ရူႇပေႇၸ ၸၵ်ႉၶုဝိၺႃႇၼံ ဝႃႈႁႃႉၼႆႉ ၸၵ်ႉၶုင်ႇၸ မၢၵ်ႇတႃ ပတိၸ်ႉၸ သွႆးၸပ်းသေလႄႈ ရူႇပေႇၸ မွၵ်ႇႁၢင်ႈလီဢွၼ်ႇၼႆႉ ႁၼ်ႁႃႉ ႁၼ်ႁႃႉ ၼႃႇ။ ပေႃးႁၼ်ႁႃႉ ဝႃႈၼႆ ၸၵ်ႉၶုဝိၺႃႇၼံ မွၵ်ႇဢၼ် ဢၼ်ၽိူၵ်ႇႁႃႉ ဢၼ်လႅင်ႁႃႉ ဢၼ်လမ်ႁႃႉ ဝႃႈလႆႈလူး။ ၼႆႉ ၽႂ်ႁူႉၼႃႇ၊ ၸႂ်ႁူႉ ဢမ်ႇၸႂ်ႈႁိုဝ်။ ၸၵ်ႉၶုဝိၺႃႇၼံ ၸႂ် တိၼ်ႇၼင်ႇ တိင်ႇၵတေႃႇ တိင်ႇၵတိၽတ်ႉတေႃႇ တၢင်းတႃႁႄ တၢင်းမွၵ်ႇၼၼ်ႉ ထူပ်းတိုဝ်ႉၺႃးၵၼ် ပဵၼ်ၽသ်ႉသ။ ၽတ်ႉတေႃႇ ၽတ်ႉတပၸ်ႉၸယႃႇ ဝေႇတၼႃႇ ဝႃႈၼႆ ႁၢင်ႈလီ ႁၢင်ႈၸႃႉ ဢမ်ႇပေႃးႁႃႉ။ ႁၢင်ႈလီ ပေႃးၼႆ သုၶဝေႇတၼႃႇ၊ ႁၢင်ႈၸႃႉ ပေႃးၼႆ ဢမ်ႇလီဢမ်ႇၸႃႉ ပေႃးၼႆ ဢုပဵၵ်ႉၶႃႇဝေႇတၼႃႇ။ တိၼ်ႇၼင်ႇ တိင်ႇၵတိ ၽတ်ႉတေႃႇ ၽတ်ႉတပၸ်ႉၸယႃႇ ဝေႇတၼႃႇ။ ပေႃးဝႃႈႁၼ်ဢဝ် ပေႃးၼႆ ဢလူဝ်း မွၵ်ႇၼၼ်ႉ ႁၢင်ႈလီ ပေႃးၼႆ မႃး ဝေႇတၼႃႇပၸ်ႉၸယႃႇ တၼ်ႇႁႃႇ။ ဢမ်ႇသႃႇယႃႇ၊ ဢၼ်သႃႇယႃႇ မွၵ်ႇႁၢင်ႈလီၼၼ်ႉ ပဵၼ်သင်၊ တၼ်ႇႁႃႇ။ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ၊ တၼ်ႇႁႃႇပၸ်ႉၸယႃႇ ဢုပႃႇတၢၼ်ႇ။ ၵဝ်ႁၼ်မွၵ်ႇႁိူၼ်းၶဝ်ၼၼ်ႉ ႁၢင်ႈလီၸႂ်ႈ၊ ပေႃးၵဝ်ပွၵ်ႈတီႈမႃး ၵဝ်တေၵႂႃႇဢဝ် ၵဝ်တေၵႂႃႇသိုဝ်ႉ ၵဝ်တေၵႂႃႇယွၼ်း၊ ဢုပႃႇတၢၼ်ႇ ဢမ်ႇၸွႆႈဝႆႉႁႃႉ။ ဢေႃႈ မွၵ်ႇဢၼ်ၶဝ်လူႇၼိူဝ်ၵျွင်း ႁၢင်ႈလီၸႂ်ႈ ပိူၼ်ႈၶၢႆၵႃႈလႂ် ဢမ်ႇႁူႉ၊ ပေႃးၵဝ်မိူဝ်း ၵဝ်တေသိုဝ်ႉမိူဝ်းၵွၼ်ႇ။ ဢုပႃႇတၢၼ်ႇ ၼင်ႇၼၼ် ဝူၼ်ႉဝႆႉႁႃႉ၊ ၸပ်းၸွႆႈ။ ဢုပႃႇတႃႇၼပၸ်ႉၸယႃႇ ၵႃႇမပဝေႃး၊ ၵႃႇမ ပေႃးၼႆ တူဝ်မၼ်းၵႂႃႇႁႃႉ၊ ၵႃႇယၵမ်ႇ မီးၵႃႈလႂ် မီးၵႃႈလႂ် တူဝ်မၼ်းလႄႈႁႃႉ၊ ဝၸီႇၵမ်ႇ သူပ်းမၼ်းထၢမ်ႁႃႉ၊ မီးၵႃႈလႂ် သူၶၢႆၵႃႈႁိုဝ်၊ ၵႃႈႁႃႉ ပေႃးႁႃႉ မၼ်းထၢမ်ႁႃႉ။ မၼေႃးၵမ်ႇ ပေႃးၼႆ ပေႃးလႆႈမႃးယဝ်ႉ ပေႃးၼႆ ၼႅတ်ႈသႃႇ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပေႃးႁႃႉ ပေႃးႁႃႉ။ ယၢင်ႇၼႆႉ သိုဝ်ႉမွၵ်ႇႁႃႉ ပတိၸ်ႉၸသမုပ်ႉပၢတ်ႈပေႃႇႁႃႉ၊ ပတိၸ်ႉၸသမုပ်ႉပၢတ်ႈပေႃႇၼႆႉ ဢမ်ႇၸႅင်ႈႁႃႉၼႆႉ၊ ဢမ်ႇထၢင်ႇၸႅင်ႈႁႃႉ။ ၸင်ႇဝႃႈဢီႈသင် သၵ်ႉၶုင်ႇၸ မႄႈဝႃႈလူး ပတိၸ်ႉၸ ရူႇပီႇၸ သၵ်ႉၶုဝိၺႃႇၼံ။ ဢထိၵမီးၼႆၵေႃႈႁႃႉ တိၼ်ႇၼံ တိင်ႇၵတိ ၽတ်ႉတေႃး ၽတ်ႉတပိတ်ႉသယ ဝေႇတၼႃႇ ပတိၸ်ႉ ပတိၸ်ႉၸသမုပ်ႉပၢတ်ႈ ၵႂႃႇတိၵ်းတိၵ်းၶႃႈၼႆႉ။ ၼႆႉ လၢႆးတႅပ်းၼႆႉ ပႆႇပႃးၼေႃႈ၊ တိုၵ်ႉပဵၼ်လၢႆးလႄႇၵႃႈႁိုဝ်ၼႆႉ၊ လႄႇတိၵ်းတိၵ်းႁိုဝ်ၼႆႉ ပိူၼ်ႈႁွင်ႉဢီႈသင် ပတိၸ်ႉၸသမုပ်ႉပၢတ်ႈလႄႇ ၼေႃႈ၊ လႄႇလၢၼ်ႉ ၸႂ်ႈ။ ပတိၸ်ႉၸသမုပ်ႉပၢတ်ႈလႄႇ ပေႃးၼႆ မၼ်းတိုၵ်ႉလႄႇဝႆႉ ၵွႆးယၢင်ႇ ပွႆႇလႄႇၵွၼ်ႇၼႆ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁူႉၼမ်ၼႃႇ မိူဝ်ႈၼႆႉ ပွႆႇလႄႇၵၼ်ၼႃႇ။ ပေႃးလႆႈႁူႉယိင်ႈဢၼ် ပေႃးၼႆ မိူၼ်ၵၼ်ၵွႆးၼႃႇၼေႃႈ။ သၵ်ႉၶု တေႃးတိၼ်ႇၸ ဝႃႈတီႈလူး ပတိၸ်ႉၸ သေႃးတဝိၺႃႇၼံ ပဵၼ်ၼႃႇ။ တေႃးတိၼ်ႇၸ ပတိၸ်ႉၸ တၼ်ႇတႃႇၸ သေႃးတဝိၺႃႇၼံ ၼႂ်းၵႃႈၶဝ်ၸိူဝ်းၼႆႉၼႆႉ တထႃႇၸ ၼႂ်းၵႃႈႁူႁေ တၢင်းႁူႁေ မႃးပွင်းၵၼ်ၼႆႉ ပတိၸ်ႉၸ ၸွႆးၸပ်းၼိူဝ် သဵင်ယိင်ႈဢၼ်ယိင်ႈဢၼ်။ ဢူႈမႃႇမၼ်း သဵင်တိင်ႇ သဵင်တွင်း သဵင်ႁႆႈ သဵင်ႁွင်ႉ သဵင်ၶူဝ် သဵင်ၵႂၢမ်း ၸႃႉၵႂႃႇၸိူဝ်းၼၼ်ႉၼႃႇ ဢၼ်မၼ်းၵႂႃႇၸွႆးၸပ်းၼၼ်ႉ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ ပေႃႇႁႃႉ။ ပေႃးမၼ်းငိၼ်းၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇယဝ်ႉၼေႃႈ။ ၸင်ႇဝႃႈ ပတိၸ်ႉၸ တေႃးတိၼ်ႇၸ သဵင် ၼေႃႈ သေႃးတဝိၺႃႇၼံ ၸႂ်ႁူႉဢၼ်ပေႃႇယဝ်ႉ။ တိၼ်ႇၼံ တိင်ႇၵတိ ၽတ်ႉတေႃး တၢင်းသဵင်လႄႈ တၢင်းႁူ ၵႂႃႇထူပ်းတိူဝ်ႉၵၼ် ၼေႃႈ။ သဵင်လႄႈႁူ ၵႂႃႇထူပ်းတိူဝ်ႉၵၼ်ႁႃႉ ၵဝ်ငိၼ်းႁႃႉ ၸင်ႇပႃးၵဝ်။ တိၼ်ႇၼံ တိင်ႇၵတိ ၽတ်ႉတေႃး ပေႃးၼႆ တၢင်းသဵင်လႄႈတၢင်းႁူ ႁူၵေႃႈပဵၼ်ရုပ်ႈတြႃး သဵင်ၵေႃႈပဵၼ်ရုပ်ႈတြႃး ရုပ်ႈတြႃးသွင်ဢၼ်မႃးတုမ်ႉတိူဝ်ႉၵၼ် ၽတ်ႉတ ၼေႃႈ သဵင်လီ သုၶဝေႇတၼႃႇ၊ သဵင်ၸႃႉ တုၵ်ႉၶဝေႇတၼႃႇ၊ သဵင်ဢမ်ႇလီဢမ်ႇၸႃႉ ဢုပဵၵ်ႉၶဝေႇတၼႃႇ။ ဢမ်ႇပေႃႇႁႃႉ။ မီးၸိူဝ်းၼႆႉၼႆႉ ၸင်ႇပႃးၵဝ်။ ၵွပ်ႈပိူဝ်ႈသဵင်လႄႈႁူ တုမ်ႉတိူဝ်ႉၺႃးၵၼ် ၸိူဝ်းၼႆႉ ၸင်ႇပေႃႇ ပေႃးၼႆ ၸင်ႇလွတ်ႈၵဝ်ႁိုဝ်။ မၼ်းမီးၵဝ် မီးမႂ်းၼေႃႈ။ ၵဝ်ငိၼ်းႁႃႉၼႆ ၸႂ်ႁူပေႃႇႁႃႉ ပေႃးၼႆ တေဝႃႈႁိုဝ်။ ၸႂ်ႁူပေႃႇၼႆႉ တၢင်းသဵင်လႄႈတၢင်းႁူ ထူပ်းတိူဝ်ႉၺႃးၵၼ် ၸႂ်ႁူပေႃႇ တီႈၵႅပ်ႈၵႅပ်ႈမၼ်းတႄႉၼေႃႈ။ ၸႂ်ႁူပေႃႇ ဢေႃႈ ၼႆႉၸႂ်ႁူပေႃႇ ၸႂ်ႁူပေႃႇ ပေႃးၼႆ မၼ်းတေပေႃႇလႆႈသေႇသေႇဢႃႈ။ ပေႃးငိၼ်းယဝ်ႉၵေႃႈ လူႉ မိူဝ်ႈငိၼ်းၼၼ်ႉပဵၼ် ပေႃးႁၢႆယဝ်ႉ မိူဝ်ႈငိၼ်းၼၼ်ႉပဵၼ် ပေႃးႁၢႆယဝ်ႉ လူႉယဝ်ႉ။ မႃးႁႃတူဝ်မၼ်း ပေႃးၼႆ သဵင်ၼႆႉ ႁႃတူၺ်းလူး။ ၸႂ်ႁၼ်တူဝ် ဢမ်ႇႁၼ်။ ပဵၼ်ႁေ လူႉႁေ ၶျူဝ်ႈ ၶျူဝ်ႈႁႃႉ။ ဢၼ်ႁဝ်းလၢတ်ႈမႃး ငိၼ်းမႃး ၸိူဝ်းၼႆႉ မီးယူႇႁႃႉ။ ပဵၼ်ႁေ လူႉႁေ ၶျူဝ်ႈႁေ ပဵၼ်ႁေ လူႉႁေ ၶျူဝ်ႈႁေ ၼႂ်းလေႃးၵႃႉလူင် ၸိူဝ်းၼႆႉၼႆႉ ၶျူဝ်ႈမႃးပွၵ်ႈပွင်းၵႃႈႁိုဝ် ပဵၼ်မႃးပွၵ်ႈပွင်းၵႃႈႁိုဝ် လူႉမႃးပွၵ်ႈပွင်းၵႃႈႁိုဝ် ၸင်ႇဢၢၼ်ႇလႆႈ။ ၽြႃးပဵၼ်ၸဝ်ႈဝႃႈ ဢီႈသင် ရုပ်ႈတြႃးပဵၼ်လူႉၼႆႉ ရုပ်ႈတြႃးပဵၼ်လူႉ ၸူဝ်ႈၽႅပ်ႉတႃ မိုၼ်းတႃယိင်ႈၵမ်းၼႆႉ ၵတိမၼ်း 5000 ၵႃႈႁိုဝ်။ ၸႂ်ဢွၼ်ႇဝူၼ်ႉမႅၼ်ႈ ၵဝ်ႁၵ်ႉမႂ်းၼႆ ၵမ်းဢွၼ်ႇၼိုင်ႈၼႆႉ ၵတိမၼ်းၵႃႈႁိုဝ်။ ယိင်ႈသႅၼ် 5000 ဢမ်ႇၸႂ်ႈ ယိင်ႈသႅၼ် ဢမ်ႇလီၵူဝ်ဢႃႈ။ မၼ်းၼႆႉ တေဢမ်ႇၸမ်ၵၼ်ၼႃႇ။ ၽႅပ်ႉဢွၼ်ႇၵမ်းၵူၺ်း ႁဝ်းႁၵ်ႉသူဢိူဝ်ႈၼႆ ၵမ်းၵူၺ်း ၵတိၵႃႈႁိုဝ်။ 100000။ ပေႃးႁၵ်ႉထႅင်ႈသွင်ၵမ်း ပေႃးၼႆ 200000။ မၼ်းႁဵတ်းတေဢမ်ႇၼႃလႃႇ ဢၼ်ႁူဝ်သႅၼ်ၼၼ်ႉၼေႃႈ။ ၽြႃးပဵၼ်ၸဝ်ႈဝႃႈ ၸႂ်ၼႆႉ ပေႃႇယိင်ႈၵမ်းၼႆႉ ၵတိမၼ်းယိင်ႈသႅၼ် ပဵၼ်လူႉယိင်ႈသႅၼ်ဝႃႈ။ တူဝ်ၼႆႉ ပေႃႇယိင်ႈၵမ်း ပဵၼ်လူႉ ၵတိမၼ်းယိင်ႈ 5000 ဝႃႈ။ တူဝ်လူႉၼႆႉတႄႉ ဝႆႉႁႄႉၵွၼ်ႇၼႃႇ 5000 ၵေႃႈ ဢမ်ႇပေႃးယၢပ်ႇ။ ၼၼ်ႉ ၸူဝ်ႈၵမ်းၵေႃႈ ႁၼ်သင် လီႁၵ်ႉၵႄႈလႄႈ ပေႃးၼႆ ၵႃႈႁိုဝ်။ 100000 ဢႃႈ။ သင်ပေႃးလႆႈ ပေႃးၼႆၸိုင် မႃးထႅင်ႈဢႃႈ 100000။ ၵဝ်တေၵျၢမ်ႇဢဝ် ပေႃးလႆႈ ပေႃးၼႆ မႃးထႅင်ႈဢႃႈ 300000။ ႁႃႉ ဢေႃႈ ပေႃးမႃးႁႃတူၺ်းတြႃး ပေႃးၼႆၼႆႉ ထွမ်ႇလီလီ ပတိၸ်ႉၸသမုပ်ႉပၢတ်ႈ သွၼ်ႁႂ်ႈလႆႈလႆႈ ပေႃးၼႆၼႆႉ ပေႃးဢမ်ႇသွၼ်လႆႈဢၼ်ၼႆႉ ဢမ်ႇႁူႉလႆႈဢၼ်ၼႆႉ ပေႃးၼႆ တိတ်ႉထိဢမ်ႇပျူဝ်ႈဢႃႈ။ ပေႃးတိတ်ႉထိဢမ်ႇပျူဝ်ႈၵေႃႈ ဢပႄႇငရၢႆးဢမ်ႇပဵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႆႉ ပေႃးႁူႉပတိၸ်ႉၸသမုပ်ႉပၢတ်ႈၵူၺ်းၵေႃႈ ၽၵ်းတူငရၢႆးပဵၼ် ဢတ်ႉတၸဵတ်ႉၸၢတ်ႈ ႁူႉလၢႆလၢႆၵူၺ်း ပႆႇၵျၢင်ႉ ၼေႃႈ။ ႁူႉလီလီယဝ်ႉ ပွင်ႇၸႂ်လီလီယဝ်ႉ ပႆႇၵျၢင်ႉႁၢင်ႈ ပေႃးၼႆ ၸဵတ်ႉၸၢတ်ႈ ဢမ်ႇၵႂႃႇငရၢႆးယဝ်ႉ။ ဢမ်ႇလီၸူမ်းဢႃႈ၊ ဢမ်ႇလီသွၼ်ဢႃႈ၊ ဢမ်ႇလီႁူႉဢႃႈ။ ၵူၺ်းၵႃႈ ၼၢၼ်းႁူႉၼႆႉ ထဝ်ႈယွင်ႈသွၼ်ထမ်း သွၼ်ၼွၼ်းႁိုဝ် ပေႃးယၢမ်းလႆႈ ၸႂ်ႈ ယႃႇပေႁႂ်ႈပဵၼ်ၸိူင်ႉၼၼ်။ ဝႆႉၺၢၼ်ႇလႅတ်းလႅတ်း ဝႆႉၸႂ်လႅတ်းလႅတ်း ဝႆႉဢွၵ်းဢေႃလႅတ်းလႅတ်း သွၼ်ႁႂ်ႈလႆႈ။ မုၼ်ၸဝ်ႈၵေႃႈ ဢမ်ႇသွၼ်ဢဝ်လိူၼ်ဢဝ်ပီလႆႈ။ ပၢင်တြႃးႁဝ်းၶႂ်ႈမီးလၢႆဝၼ်းဝႆႉ 10 ဝၼ်း 10 ဝၼ်း ပေႃးဢမ်ႇလႆႈ ပေႃးၼႆတႄႉ တေလႆႈၶိုၼ်းယူႇၵႃႈၶဝ်ႈဝႆႉၼႃႇ။ ၼၢႆးထဝ်ႈၵေႃႈ ယူႇၵေႃႈယူႇႁေ ဝႃႈမႃးသွၼ်လႆႈ သုတ်းတီႈၵျၢပ်ႈဢမ်ႇလႆႈလႄႈ ၸင်ႇၶိုၼ်းယူႇႁေလႄႈ ယိင်ႈတႃၵေႃႈ ဢမ်ႇပူၼ်ႉ 1500 ယဝ်ႉ။